ပွႆးၵထိင်ႇ ဝတ်ႉမႂ်ႇယႂ်းမွၼ်းၶႃႈ။ မိူဝ်ႈလဵဝ် တိုၵ်ႉတေၸတ်းလဵပ်ႈၶႃႈၼေႃႈ။ ယဵမ်ႈယဵမ်ႈ။ တႆးၵေႃႉတႆးသေၶဝ် တင်းသဵင်ႈၶႃႈၼေႃႈ။ ဢေႃႈၶႃႈ။ လၢႆႉသူတ်း လၢႆႉသူတ်း။ မႂ်းၼႆႉ ၵူၼ်းယိင်းတူၺ်းလႄႈ။ ဢေႃႈ ပွႆးၵထိင်ႇ ဝတ်ႉမႂ်ႇယၢႆးမွၼ်းၶႃႈၼေႃႈ။ မိူဝ်ႈလဵဝ် တိုၵ်ႉလဵပ်ႈၵျွင်းၶႃႈၼေႃႈ။ ဢေႃႈၶႃႈ ပိူဝ်ႈတႆးၵေႃႉတႆးသဵဝ်ႈၶဝ်ႁၼ်ၼႆၵေႃႈ သိုပ်ႇသျႄးၵၼ်ၵႂႃႇထႅင်ႈၶႃႈၼေႃႈ။ ၵူၼ်းဝၢၼ်ႈႁဝ်းမိူင်းႁဝ်း တေလႆႈႁူႉႁၼ်ၸွမ်းၼႆၶႃႈၼေႃႈ ဝႃႈႁဝ်းယူႇမိူင်းထႆး ႁဝ်းႁဵတ်းၵၢၼ်လႄႈ ၵေႃႈဢမ်ႇလိုမ်းၽိင်ႈငႄႈၽိင်ႈထုင်းမိူင်းႁဝ်းၼႆၶႃႈၼေႃႈ။ မိူဝ်ႈၼႆႉ မီးပွႆးၵထိင်ႇ ဝတ်ႉမႂ်ႇယၢႆးမွၼ်းၶႃႈၼေႃႈ။ ပီႈၼွင်ႉၼွင်လႅင် ၼမ်ႉၼွင်လႄႈ ပီႈၼွင်ႉတီႈၸမ်တီႈၵႆၶႃႈၼေႃႈ မႃးႁူမ်ႈၵၼ်လူႇတၢၼ်းသင်ႇၵၢၼ်းၵထိၼ်ႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ် လဵပ်ႈၵျွင်းၶႃႈၼေႃႈ၊ လဵပ်ႈၵျွင်းၶႃႈၼေႃႈ။